လုင်းမႅင်းမဝ်ႇၼႆၶႃႈၼေႃႈ မႃးၶွမ်းမႅၼ်ႉဝႆႉ တီႈၼႂ်းၶလိပ်ႉဝီႇတီႇဢူဝ်ႇၶႃႈ တီႈဢၼ်ၶႃႈလၢတ်ႈလွင်ႈ SOD မေႃးၼႆၶႃႈၼေႃႈ။ ပေႃးဝႃႈပဵၼ်ၵူၼ်းဢႃႇယု 50 လူင်းတႂ်ႈၼႆႉ ဢမ်ႇၵိုင်ႇလီၵိၼ်၊ ၵူၼ်းဢႃႇယု 50 ၶိုၼ်ႈၼိူဝ်ၵူၺ်း ၵိုင်ႇလီၵိၼ် SOD မေႃးၼႆၼႆၶႃႈ။ ၵူႈၵေႃႉၶႃႈလူး ၸၢမ်းၶွမ်းမႅၼ်ႉဝႆႉပၼ်တၢင်းတႂ်ႈၼႆၶႃႈ။ လႄႈ ၶႂ်ႈၶိုၼ်းထၢမ်လုင်းဢေႃႈၼေႃႈဝႃႈ ၽႂ်လၢတ်ႈၶႃႈၼေႃႈ လႄႈ ၽႂ်သွၼ် ဢမ်ႇၼၼ်ၵေႃႈ တူဝ်ၸဝ်ႈၵဝ်ႇလၢတ်ႈဢဝ်ႁင်းၵူၺ်းၶႃႈႁႃႉ ၼၼ်ႉၼႃႇၼေႃႈ။ SOD ၼႆႉ ပဵၼ်တၢင်တူဝ် တွၵ်ႇတႃႇ သီႇတီႇဝီႇ ၵီႇရၶျၢဝ်းၼမ်ႇ ပဵၼ်မေႃယႃၶႃႈၼေႃႈ ၼႄႉၼမ်းႁႂ်ႈႁဝ်းႁႃးပီႈၼွင်ႉ ၵူႈၵေႃႉ ၸႂ်ႉတိုဝ်းၵိၼ်မၼ်းၶႃႈ။ တွၼ်ႈၼင်ႇမေႃယႃယင်းၼႄႉၼမ်းႁႂ်ႈၵိၼ်ၶႃႈၼႃႇ။ ၵူၺ်းၵႃႈ မီးမၢင်ၵေႃႉႁၢမ်ႈဝႃႈ ယႃႇပေၵိၼ်။ ပႅၵ်ႇၶႃႈၼေႃႈ ပႅၵ်ႇ။ ႁဝ်းဢမ်ႇၸႂ်ႈမေႃယႃ ႁဝ်းဢမ်ႇၵႂႃႇႁၢမ်ႈပိူၼ်ႈၼေႃႈ။ ႁဝ်းဢမ်ႇၸႂ်ႈၵူၼ်းတီႈႁူႉလွင်ႈပၢႆးယူႇလီ ႁဝ်းဢမ်ႇၵႂႃႇႁၢမ်ႈပိူၼ်ႈၼႃႇၼႄႇ။ ၵူၺ်းၵႃႈ ၶႂ်ႈၶိုၼ်းလၢတ်ႈၼႄဝႃႈ SOD မေႃးၼႆႉ မၼ်းပဵၼ်ၼမ်ႉမၢၵ်ႇမႆႉပၢၵ်ႇပၢႆသဝ်း မၼ်းပဵၼ်ထၢတ်ႈၵမ်ႉထႅမ် တွၼ်ႈတႃႇပၢႆးယူႇလီ ၶိူဝ်းၵူၼ်းႁဝ်းၵူၺ်း။ သင်ဝႃႈဢမ်ႇမီးလိူတ်ႈဝၢၼ်ႁႅင်း ယဝ်ႉၵေႃႈ ဢမ်ႇၸႂ်ႈလုၵ်ႈဢွၼ်ႇတီႈဝႃႈ တိုၵ်ႉၵိူတ်ႇလႆႈ 1 လိူၼ် တိုၵ်ႉၵိူတ်ႇလႆႈ 2 လိူၼ် ဢမ်ႇၼၼ်ၵေႃႈ တိုၵ်ႉပဵၼ်ယူႇတီႈၼႂ်းလိူၼ် တေၸၢင်ႈဢွၵ်ႇၸိူဝ်းၼၼ်ႉၼႆႉ မဵဝ်းၼၼ်ႉတႄႉၵေႃႈ ထုၵ်ႇလီၵိၼ်ၶႃႈၼႃႇ ယွၼ်ႉပိူဝ်ႈတိုၵ်ႉၵေႃႉလဵၵ်ႉႁႅင်း ၸိူဝ်းၼႆႉၶႃႈ။ ယဝ်ႉၵေႃႈ မႄႈပႃးတွင်ႉ တေၸၢင်ႈၵႂႃႇၸိူဝ်းၼႆႉ ဢၼ်ၼႆႉတႄႉၵေႃႈ ႁၢမ်ႈၵိၼ်ဝႆႉၵမ်းၼိုင်ႈ ဝၢႆးသေၵိူတ်ႇလုၵ်ႈဢွၵ်ႇယဝ်ႉ ဢမ်ႇၼၼ်ၵေႃႈ ဝၢႆးသေ တီႈ ဢၼ်ၼႆႉယဝ်ႉၼႆ ၵိၼ်လႆႈၶႃႈ။ ယဝ်ႉၵေႃႈ ၵူၼ်းတီႈမီးလိူတ်ႈဝၢၼ် ယိူဝ်ႈဝၢၼ်သုင်ႁႅင်း ဢၼ်ၼႆႉၵေႃႈ ၶတ်းၸႂ်ၵိၼ်ၼမ်ႉဝၢၼ်ႈ ႁဵတ်းႁႂ်ႈ တီႈပဵၼ်လိူတ်ႈဝၢၼ်တူဝ်ၸဝ်ႈၵဝ်ႇ ယွမ်းလူင်းမႃးဢိတ်းၼိုင်ႈ ႁႂ်ႈၵေႃႈၵိၼ်လႆႈမိူၼ်ၵၼ်ၶႃႈ။ ဢၼ်ၼၼ်ႉၼႆႉ မၼ်းတေၸွႆႈႁဵတ်းႁႂ်ႈ သႄႇလ်တီႈၼႂ်းတူဝ်ၵူႈၵေႃႉ ၶိုၼ်းၵႅၼ်ႇၶႅင်ယူႇလီ ယဝ်ႉၵေႃႈ ႁဵတ်းႁႂ်ႈၵူႈၵေႃႉၼုမ်ႇယူႇၵူႈတႃႇသေႇၶႃႈ။ ဢမ်ႇဝႃႈတေပဵၼ်ၵူၼ်းဢႃႇယုလဵၵ်ႉႁိုဝ် ဢႃႇယုယႂ်ႇႁိုဝ် ၵူၼ်းႁဵတ်းၵၢၼ်ႁိုဝ် ၵူၼ်းၶိုၼ်ႈႁဵၼ်းႁိုဝ် ၵူႈၵေႃႉၶႃႈၼေႃႈ ၵိုင်ႇလီၵိၼ်ၶႃႈ။ ၽႂ်တီႈၶႂ်ႈသင်ႇသိုဝ်ႉ ၶႂ်ႈၸႂ်ႉတိုဝ်းၵိၼ် ဢမ်ႇၼၼ်ၵေႃႈ ၶႂ်ႈပဵၼ်တူဝ်တႅၼ်းၼႆ ၶႃႈႁဝ်းၸၢၼ်ႇၾႃႉ ႁပ်ႉဝႆႉၵူႈၵေႃႉၶႃႈၼေႃႈ။ ႁပ်ႉဝႆႉမိူၼ်ၵၼ်ၶႃႈ တီႈၼႂ်းလိူၼ်ၼႆႉ။ သင်ၵူႈၵေႃႉ ၶႂ်ႈၶဝ်ႈပဵၼ်တူဝ်တႅၼ်း တၵ်ႉထၢမ်တီႈတႂ်ႈၶွမ်းမႅၼ်ႉၼၼ်ႉလႄႈ ဢမ်ႇၼၼ်ၵေႃႈ တၵ်ႉမႃးတီႈတၢင်းသုၼ်တူဝ်ၶႃႈၵေႃႈ လႆႈမိူၼ်ၵၼ်ၶႃႈ။ သင်ဝႃႈၶႂ်ႈၶဝ်ႈႁဵၼ်းၸွမ်းတီႈၼႂ်းပၢင် ၵဵဝ်ႇၵပ်းလွင်ႈၵၢၼ်လဵၼ်ႈ ၵၢၼ်သွၼ် လွင်ႈၵၢၼ်ၶူဝ်းၶွင်ၼႆႉ လွင်ႈၽၢႆႇပၢႆးယူႇလီၼႆႉ ယဝ်ႉၵေႃႈ လွင်ႈၼႃႈၵၢၼ်ၼႆႉ ယဝ်ႉၵေႃႈ ၵၢၼ်တီႈၸႂ်ႉတိုဝ်းဢႅပ်ႉ ဢမ်ႇၼၼ်ၵေႃႈ ၵၢၼ်တီႈၸႂ်ႉတိုဝ်း AI တေၸႃႉၵႂႃႇၸိူဝ်းၼၼ်ႉၼႆႉ ၵူႈၵေႃႉ တၵ်ႉထၢမ်လႆႈၶႃႈၼေႃႈ။ မီးဝႆႉပၼ်ပၢင်သွၼ်မၼ်း တွၼ်ႈတႃႇၵူႈၵေႃႉလႄႈ ၶဝ်ႈလဵပ်ႈႁဵၼ်းလႆႈၵူႈၵေႃႉၶႃႈ။ ၸိူဝ်းတီႈပဵၼ်တူဝ်တႅၼ်းလၢႆးလဵၵ်ႉလၢႆးယႂ်ႇယဝ်ႉၶႃႈၼေႃႈ။ ဢူဝ်ႇၶေႇၶႃႈ ၶိုၼ်းႁူပ်ႉထူပ်းၵၼ်ထႅင်ႈၶလိပ်ႉတၢင်းၼႃႈၶႃႈ။ မႂ်ႇသုင်ၶႃႈ။